ႁဵတ်းၼႆမႅၼ်ႈၼႃႇ။ ယင်းဢႃႈ။ ၶဝ်သိုဝ်ႉၵွင်ႈမႃးမႂ်ႇ။ ဢေႃႈ။ ဢၼ်ယိုဝ်းၼမ်ႉ။ ယိုဝ်းၼမ်ႉ။ ဢူၺ်း ၼၼ်ႉၼႃႇ။ ဢိူဝ်ႈ ၶႃႈၼႃႇ သိုဝ်ႉမႃးၵႃႈႁိုဝ်ၼႆႉ။ ဢူၺ်း ပေႃးၵႃႈ ပေႃးဝႃႈမၼ်းတေပဵၼ်လိူၼ်ႁႃႈလူး။ ဢေႃႈ ၸႂ်ႈၼႃႇ။ ပေႃးလိူၼ်ႁႃႈ ထႅင်ႈလၢႆဝၼ်းၵၼ်ၼႃႇ တေပဵၼ်လိူၼ်ႁႃႈၼႃႇ။ ဢေႃႈ။ ၶႂ်ႈလဵၼ်ႈၼႃႇ ဢိူဝ်ႈ မိူဝ်ႈလဵဝ်ၼႆႉ ၶဝ်ဝႃႈလဵၼ်ႈၼမ်ႉၵၼ်ၸဝ်ႉဢိတ်းၼိုင်ႈၼႃႇႁႃႉ။ ဢေႃႈ ၸဝ်ႉႁႃႉ ၸဝ်ႉႁႃႉ။ ၶႅမ်ႉဢႃႈ။ ၶႅမ်ႉဢႃႈၼႆႉ။ ပေႃးႁႃးမႃးပႂ်ႉတူၺ်းဝႃႈ ပေႃးလိူၼ်ႁႃႈမႃးၼႆ ပေႃးယိင်း ပႂ်ႉယိင်းသၢဝ်။ ပႂ်ႉယိင်းသၢဝ်။ ဢိူဝ်ႈ ပႂ်ႉယိင်းသၢဝ်ၼႃႇ မၼ်းတေဢွၵ်ႇၼမ်ႉႁႂ်ႈ ႁႂ်ႈၼႆၼႃႇ။ မၼ်းပဵၼ်ၸဝ်ႉတေႃႇ။ ဢိူဝ်ႈ ၶႂ်ႈယိင်းတူၺ်းၼေႃႈ။ ဢိူဝ်ႈ ယိင်းတူၺ်းၼႃႇ။ ဢူဝ်ႈ မၼ်းၶႅမ်ႉလႄႈ ပဵၼ်ၸိူင်ႉၼႆ။ ဢိူဝ်ႈ ဢူဝ်ႈ ၸႂ်ႈ။ ဢိူဝ်ႈ တူၺ်းပီႈလုၵ်ႈ ယမ်ႁူဝ်ၵၼ်ၼႃႇ။ ဢိူဝ်ႈ ၶႅမ်ႉ ၶႅမ်ႉၼႃႇ။ ၶႅမ်ႉၼႃႇ။ ပေႃးဝႃႈ ယိင်းသၢဝ်လွင်ႈလႅပ်ႈၶဝ်ႈၼႃႇ။ ဢူဝ်ႈ ၶဝ်ႈဝႃႈလႄႈၼႆႉ။ ၶဝ်ႈၼေႃႈ။ ၶဝ်ႈ။ ၶဝ်ႈလႆႈယိင်း ဢူဝ်ႈ သၢဝ်မႃးလႄႈ။ ဢူၺ်း ပႆႇၸႂ်ႈ ၵေႃႈမၼ်းလႃႇ။ ၶဝ်ႈယၢမ်းၼေႃႈ။ ပႆႇထိုင်ၶၢဝ်းလူး။ ၶႅမ်ႉၼႃႇ။ ၶႅမ်ႉၼႃႇ ၶႅမ်ႉၼႃႇ။ ၶႅမ်ႉ။ ၵေႃႈထိုင်ဝၼ်းၼႆႉ ၶႃႈတေလႆႈသိုဝ်ႉမၼ်း။ ႁႃးယူႇ ႁႃးပႆယူႇၼၢၼ်းၼႆၵေႃႈ ပႆယိုဝ်းၼေႃႈ။ ႁႃးသွမ်ႈဝႆႉ ႁႃးၽိုၵ်းဝႆႉ။ ၽိုၵ်းဝႆႉ။ ၽိုၵ်းဝႆႉ ပၼ်ဝႆႉ ပေႃးမႃးၼၼ်ႉ တႄႉ မႃးယိင်းဢႃႈၼေႃႈ။ ဢိူဝ်ႈ ၶႅမ်ႉဢႃႈ ပီႈၸၢႆး။ ဢိူဝ်ႈ ၵေႃႈလႆႈၺႃးၵူၼ်းထႆးဢႃႈ။ A few moments later. ဢဝ် ပီႈဢၢႆႈ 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 တၢင်းၼႆႉ ၵႂၢင်ႈလၢႆၼႃႇ။ ဢေႃႈ တၢင်းၼႆႉၶႃႈ။ ဢိူဝ်ႈ ၸႂ်ႈဝႃႈ။ တၢင်းၼႆႉ ၵေႃႈထၢမ်တူၺ်း ႁႃးလႆႈႁူႉလႃႇ။ တၢင်းၼႆႉ ၵႂၢင်ႈလႂ်။ ဢမ်ႇၸႂ်ႈၶႃႈဝႃႈ တၢင်းၼႆႉ ၵႂၢင်ႈတင်းလၢႆလႄႈ။ ဢိူဝ်ႈ ၶႃႈဢမ်ႇႁူႉ ထၢမ်တူၺ်းလႄႈ ဢၼ်ၵႂၢင်ႈလႂ်ၵေႃႈ။ မၼ်းၸႂ်ႈၸိူင်ႉၼၼ် ၶႃႈဝႃႈ တၢင်းၼႆႉ ၵႂၢင်ႈတင်းလၢႆ။ ဢိူဝ်ႈ မၼ်းၵႂၢင်ႈၼႃႈသိုဝ်ႈသိုဝ်ႈၼႃႇ တၢင်းၼႆႉၵေႃႈ။ ၸႂ်ႈယူႇ ၵႂၢင်ႈတင်းၼႃႈသိုဝ်ႈသိုဝ်ႈ မၼ်းၵႂၢင်ႈတင်းလၢႆ။ ၵေႃႈယူႇမႃးတီႈၼႆႈ ပေႃးမီး 10 ပီဢႃႈ မၼ်းၵႂၢင်ႈလႂ်ၵေႃႈ ႁၼ်ယူႇတီႈၼႆႈၵေႃႈ တူၺ်းတၢင်းဢႃႈ။ ဢိူဝ်ႈ ၸႂ်ႈဢေႃႈ ၶႃႈဝႃႈ မၼ်းၵႂၢင်ႈတင်းလၢႆၼႆႉ ယၢႆး။ မၼ်းၵႂၢင်ႈတင်းလၢႆဢႃႈ မၼ်းယူႇတီႈၼႆႈဢႃႈ။ ဢူဝ်ႈ ၶႃႈဝႃႈၼႆလူး။ ၶႅမ်ႉၵမ်းဢႃႈ။ ၵဝ်ႈလႄႈၼႃႇ ၶႃႈဝႃႈၼႃႇ။ ဢိူဝ်ႈ ၵဝ်ႈလႄႈ ဢိူဝ်ႈ လဵဝ်ၼႆႉ ဢိူဝ်ႈ လဵဝ်ၼႆႉ တူၺ်းႁၢင်ႈဢႃႈ။ တူၺ်းၽိူဝ်ႇ။ မၼ်းတူၺ်းႁၢင်ႈၵေႃႈ တူၺ်းၽိူဝ်ႇ။ မၼ်းၶႂ်ႈဝႃႈၵေႃႈ ပဵၼ်ၽိူဝ်ႇၼႃႇ။ ဢူဝ်ႈ မႆႈလၢတ်ႈၵူၺ်း။ ဢိူဝ်ႈ ဢၼ်ၼႆႉ ၵေႃႈဢမ်ႇၵိၼ်ၼိူဝ်ႉၵႆႇလိပ်းဝႆႉ။ မႆႈလၢတ်ႈၵူၺ်းလူး။ ဝႃႈတႄႉဝႃႈလႄႈၵေႃႈ ဢသၢၵ်ႈမႆႈၵႃႈႁိုဝ်ၼႃႇ။ ဢသၢၵ်ႈဢဝ် 30 ပၢႆဝႆႉ။ ၵူၼ်းၼႆႉလႄႈ ဢသၢၵ်ႈၵႄႇဢႃႈ ၵူၼ်းၼႆႉလႄႈ ဢသၢၵ်ႈပွတ်းဢႃႈၼႃႇ ၵူၼ်းၼႆႉလႄႈ။ ဢိူဝ်ႈ ႁဝ်းမႃးၼၼ်ႉၵၼ်ၼႃႇဢေႈ။ ၸိူင်ႉၼႆ ဢမ်ႇၸႂ်ႈလႃႈ ၶႃႈမၼ်းၼေႃႈ။ ပႆလူး။ ဢၼ်ၼႆႉ ဢဝ်လႃႈၼႃႇ ၶိုၼ်းၺႃးၵွင်ႈဝႃႈ ၵွင်ႈဝႃႈဢၢႆ။ ပီႈဢၢႆႈၶႃႈ ဢမ်ႇၶႂ်ႈပႂ်ႉၵိၼ်ၵူၼ်းထဝ်ႈ။ တႃႇလႃႈၶႃႈၼႆႉ မိူဝ်ႈဝႃႈ တႃႇထၢမ်ၵူၺ်းၶႃႈဝႃႈ။ ထၢမ်ႁႃႉၼေႃႈ။ ဢိူဝ်ႈ ထၢမ်ဝႃႈ။ ဢိူဝ်ႈ ၸႃႉဝႃႈ ၶဝ်ၶမ်ႈမႃးၼႃႇဝႃႈ။ ပႆတႃႇ ပေႃးတေဢမ်ႇလွတ်ႈဢႃႈ ထၢမ်ၵွင်ႈယိင်းၵွၼ်ႇႁႅင်း။ လူတ်ႉၼႆႉၵေႃႈ မိူဝ်း။